ပႃဢၼ်ဝႃႈၼႆႉ ဝႆႉမိူၼ်ၼင်ႇၵူၼ်းမိူင်း၊ ၼမ်ႉဢၼ်ဝႃႈၼႆႉ ပဵၼ်တပ်ႉသိုၵ်းတႆးႁဝ်းၼႆႉၶႃႈယဝ်ႉ။ မဵဝ်းပႃၼႆႉ ပိုင်ႈၼမ်ႉၵူၺ်း၊ သင်ဝႃႈဢမ်ႇမီးၼမ်ႉ ပႃဢၼ်ဝႃႈၼၼ်ႉၵေႃႈ တေဢမ်ႇၸၢင်ႈယူႇသေ တေတၢႆပႅတ်ႈမူတ်းၶႃႈ။ ၵႂၢမ်းၵူၼ်းလူင်တႆးႁဝ်း ၽူႈၼမ်းတပ်ႉသိုၵ်းတႆးႁဝ်း ဝႃႈၼႆၶႃႈၼေႃႈ။ ၵၢပ်ႈပၢၼ်ယၢမ်းမိူဝ်ႈလဵဝ် တီႈလဵဝ်ၼႆႉ ယွၼ်ႉၼၼ် ပႃၼႆႉၵေႃႈ လူဝ်ႇမီးၼမ်ႉၵွၼ်ႇ ၸင်ႇတေမီးသၢႆၸႂ်ယူႇလွတ်ႈ။ ပေႃးဝႃႈၼမ်ႉတေႁႅင်ႈၼႆၵူၺ်းၵေႃႈ ပႃၼၼ်ႉၵေႃႈ ယူႇယၢပ်ႇၼႃႇၼႆၶႃႈ။ သိုၵ်းတႆးႁဝ်းၵေႃႈ မိူၼ်ၼၼ် မိူၼ်ၼင်ႇၼၼ် ပေႃးဢမ်ႇမီးပေႃႈမႄႈၵူၼ်းမိူင်းၵမ်ႉၸွႆႈၸိုင် တေၵိၼ်သင် တေဢဝ်ၸႂ်ႉၸၢႆႇသင်ၼႆ ဢၼ်ၼႆႉၵေႃႈ လီဝူၼ်ႉယူႇၶႃႈၼႃႇ။ သင်ဝႃႈၵိၼ်ၶဝ်ႈၵူၼ်းမိူင်းယဝ်ႉသေ ပေႃးဢမ်ႇၵႅတ်ႇၶႄဝၢၼ်ႈမိူင်းၸိူဝ်ႉၶိူဝ်း ပေႃႈမႄႈၵူၼ်းမိူင်းႁဝ်း သမ်ႉတေႁဵတ်းသိုၵ်းပွင်သင် တေယိပ်းၵွင်ႈႁဵတ်းသင်ၶႃႈ။ ပေႃးၵုမ်ႇယူႇၸိူင်ႉၼႆသေ ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းသင်ပၼ်တႄႉၼႆ ၸုမ်းတပ်ႉသိုၵ်းၸုမ်းလႂ်ၵေႃႈလီ ဢမ်ႇထုၵ်ႇလီမီးၶႃႈ။ မီးၵေႃႈ တေပၼ်တၢင်းတုၵ်ႉတၢင်းမႆႈၸႂ် ၵူၼ်းမိူင်းလႄႈ ၽႅၼ်ႇလိၼ်ၸိုင်ႈတႆးလူင်ၼႆႉ တေတႅၵ်ႇယၢႆႈၵႂႃႇ ပဵၼ်ၵႂႃႇလၢႆမူႇလၢႆၸုမ်း လၢႆပွတ်းလၢႆတွၼ်ႈတိၵ်းတိၵ်းၶႃႈဢေႃႈ။ တွၼ်ႈတႃႇၵူၼ်းၼုမ်ႇႁဝ်းၵူႈၵေႃႉၼႆၵေႃႈ လူဝ်ႇလႆႈႁူႉတူဝ်ၽႂ်မၼ်းၶႃႈ။ ဢမ်ႇတၢပ်ႈလူဝ်ႇပႂ်ႉထွမ်ႇၵႂၢမ်းၵူၼ်းထဝ်ႈၶဝ်ၸီႉသင်ႇၼၼ်ႉလၢႆလၢႆ။ ႁဝ်းထုၵ်ႇလီမေႃထတ်းသၢင်ၸွမ်းငဝ်းလၢႆးမၼ်းဝႃႈ ၽႂ်ၽိတ်းၽႂ်ထုၵ်ႇ ဢၼ်လႂ်ထုၵ်ႇၸွမ်းႁႃႉ ဢမ်ႇထုၵ်ႇၸွမ်းၼႆၶႃႈၼေႃႈ။ ပေႃးႁဝ်းဢမ်ႇမီးပၢႆးဝူၼ်ႉထတ်းသၢင် ပိူၼ်ႈၸႂ်ႉသင် ႁဵတ်းသင်ၵေႃႈ တေႁဵတ်းၸိူင်ႉၼၼ်ၵူၺ်းၶႃႈ။ ယွၼ်ႉဝႃႈ ပဵၼ်ပၢႆးဝူၼ်ႉ ဢွၵ်းၼိုင်ႈလုၵ်ႈၵူၺ်းၶႃႈ။ ဢွၵ်းၼိုင်ႈလုၵ်ႈၼႆႉ ၶႃႈမၢႆထိုင် မၼ်းပဵၼ်ဢွၵ်းၵူၼ်းလူင်ၵူၼ်းလဝ်ႈၼၼ်ႉ ႁဵတ်းၵေႃႉလဵဝ်ၵူၺ်းၶႃႈ။ ပေႃးဝႃႈႁဝ်းဢမ်ႇမီးပၢႆးဝူၼ်ႉဢွၵ်းဢေႃသုၼ်ႇတူဝ်ႁဝ်း မေႃထတ်းသၢင်ၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈမီးဝႆႉဝႃႈ ဢိူဝ်ႈငၢႆႈဢၢႆငိူဝ်ႈၼႆ ဢၼ်ၼႆႉလီလႆႈပွင်ႇၸႂ်ယူႇၶႃႈၼေႃႈ။ လီလႆႈၶိုၼ်းဝူၼ်ႉမႄးထတ်းသၢင်တူဝ်ၸဝ်ႈၵဝ်ႇၶႃႈ ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ။ ၵမ်းၼႆႉ ႁဵတ်းၵၢၼ်ၵူၼ်းၼမ်ၼႆႉၼႆ ဢဝ်ပၢႆးဝူၼ်ႉၸဝ်ႈၵဝ်ႇႁဵတ်းၵူၺ်းၵေႃႈ ဢမ်ႇလႆႈၶႃႈ။ သမ်ႉလူဝ်ႇလႆႈဢဝ်ပၢႆးဝူၼ်ႉပိူၼ်ႈမႃးၸိမ်ၸွမ်းႁဝ်းၵွၼ်ႇ ၸင်ႇတေၸဵဝ်းၶိုၼ်ႈယႂ်ႇၶႃႈ။ ပၢႆးဝူၼ်ႉပိူၼ်ႈဢၼ်ဝႃႈၼၼ်ႉၶႃႈ ဢမ်ႇလႆႈမၢႆထိုင်ဝႃႈ ၵူၼ်းတၢင်ႇၸၢတ်ႈတၢင်ႇၶိူဝ်းၶႃႈၼႃႇ။ ႁဝ်းဝႃႈ ပၢႆးဝူၼ်ႉၼႂ်းႁဝ်းၼင်ႇၵၼ်ၼႆႉ လူဝ်ႇလႆႈဢဝ်မႃးၸိမ်လႄႈ လူဝ်ႇလႆႈဢဝ်ပၢႆးဝူၼ်ႉၵူၼ်းၼႂ်းၸိူဝ်ႉၸၢတ်ႈၶိူဝ်းႁဝ်းဝႃႈၼႆၶႃႈ။ ၶႂ်ႈဝႃႈၸိူင်ႉၼၼ်ၶႃႈ။ ၵမ်းၼႆႉ ပေႃးႁဝ်းမႃးတူၺ်းသၢႆငၢႆမူႇၸေႊၼမ်ႉၶမ်းၼႆႉ ဢမ်ႇထၢင်ႇႁၢင်ႈလွတ်ႈလႅဝ်း ၵမ်းၸုမ်းၼႆႉမႃးၸူၼ် ၵမ်းၸုမ်းၼၼ်ႉမႃးၸူၼ် ႁဵတ်းၼႆယူႇတိၵ်းတိၵ်းၼႆ။ ပေႃးပဵၼ်ၸိူင်ႉၼၼ်ၼႆ ဢမ်ႇမီးၽႂ်မႃးၸွႆႈႁူမ်ႇလူမ်ႈပၼ်ၸိုင်ၼႆ ၼမ်ႉဢၼ်ဝႃႈၼၼ်ႉ ဢမ်ႇတၢပ်ႈလူဝ်ႇၶၢင်ပၼ်ပႃယူႇ ၼႂ်းတိုင်းယူႇၵေႃႈ ၸၢင်ႈတေပဵၼ်သင်။ ၵွပ်ႈႁၼ်ပုၼ်ႈသုၼ်ႇတူဝ်ဢၼ်ၵူၺ်းသေ ပၢၼ်မိူင်းတႆးႁဝ်းသုမ်း ယွၼ်ႉပိူၼ်ႈတႄႉၼႆ တေဢမ်ႇမီးၽႂ်တူၺ်းလႆႈၼင်ႇၵဝ်ႇၶႃႈယဝ်ႉ ဢၼ်ၼၼ်ႉၶႃႈၼေႃႈ။ ၶႃႈ လႆႈၶႂ်ႈမၢႆထိုင်ၸုမ်းလႂ်ၶႃႈၼႃႇ။ ၽူႈၼမ်းတႆးႁဝ်း ထုၵ်ႇလီလႆႈဝူၼ်ႉဢဝ်ၵူၺ်းၵႃႈၼႆတႄႉ။ ၵမ်းၼႆႉ ၶႃႈၶႂ်ႈပၢႆးၼႄ ပွတ်းတွၼ်ႈတွၼ်ႈၼိုင်ႈ ပၢၼ်မေႃႇၸေႇတုင်းၼႆႉၼႆ မၼ်းတိုၵ်ႉပေႉလႆႈ လူင်ပွင်ၸိုင်ႈ ဢၼ်မီးဢဵၼ်ႁႅင်းယႂ်ႇ လိူဝ်မၼ်းလၢႆပုၼ်ႈၶႃႈ။ ပေႃးသိုၵ်းၶဝ်မႃး မိူင်းပေႃးမူဝ်းၼႆၶႃႈဝႃႈ ၽႃႉပေႃးတၼ် ပေႃးဢမ်ႇမီးတီႈဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ တူၺ်းဢဝ်သိူဝ်ငၢၼ် 300 ၼၼ်ႉလူး ဢမ်ႇႁတ်းယူႇတႂ်ႈၶိူဝ်းၶျႃး ၶၢမ်ႇတိုၵ်းႁၢၼ်ႉတေႃႇသၢႆၸႂ်ၶၢတ်ႇသဵင်ႈ ဢမ်ႇၶၢမ်ႇလၢတ်ႈၵႂၢမ်းဝႃႈ ၵဝ်ယွမ်း။ မီးသိုၵ်းယူႇသေ ဢမ်ႇၸႂ်ႉႁဵတ်းၵၢၼ်မိူင်းၼႆႉ တေထဝ်ႈပႅတ်ႈလၢႆလၢႆၵူၺ်းၶႃႈ။ ယဝ်ႉသမ်ႉၵိၼ်ၶဝ်ႈယူႇ ၵူႈမိူဝ်ႈၵူႈဝၼ်း သင်ဝႃႈ ဢမ်ႇဢဝ်သိုၵ်းႁဝ်းၵႅတ်ႇၶႄပီႈၼွင်ႉတႆးႁဝ်းၼႆ တေၵႂႃႇၵႅတ်ႇၶႄၽႂ်ၶႃႈ။ ၵႅတ်ႇၶႄပၼ်ၸဝ်ႈပၢႆးမၢၵ်ႈမီးၶဝ်ႁႃႉတေႃႈ။ ၵူၺ်းၵႃႈ ဢၼ်လႆႈႁၼ်တႄႉ ပုၼ်ႈသုၼ်ႇတူဝ်သူၸဝ်ႈတႄႉၵေႃႈ ၸႅင်ႈလႅင်းလီၵႃႈၶႃႈၼႃႈ။ ယၢမ်းလဵဝ် မိူင်းႁဝ်းၵိုတ်းၽႅၼ်ႇလိၼ်ၼႆႉၵူၺ်းယဝ်ႉ။ ပေႃးဝႃႈ ဢမ်ႇၽွမ်ႉၵၼ်တိုၵ်းဢဝ်ဝႆးဝႆးၼႆ ဝၢႆးမႃး သျၢၼ်းဢၼ်ဝႃႈၼၼ်ႉၵေႃႈ တေၵိုတ်းၸိုဝ်ႈမၼ်းလၢႆလၢႆ ဢမ်ႇမီးဢႃႇၼႃႇဢမ်ႇၼၢတ်ႈသင်။ ၵမ်းလိုၼ်းသုတ်းၼႆႉတႄႉ ၶႂ်ႈသင်ႇလၢတ်ႈဝႃႈ ပဵၼ်ၼမ်ႉလၢႆလၢႆၵူၺ်း ပႆႇတဵမ်ထူၼ်ႈ လူဝ်ႇလႆႈပဵၼ်ၼမ်ႉဢၼ်လၢင်ႉပႅတ်ႈယုၵ်းယၵ်း ဢၼ်မိူဝ်ႈဢၼ်ဝူၺ်ႇယူႇၼႂ်းမိူင်းတႆးႁဝ်းၼႆႉ ပဵၼ်ပႃၼႆၵူၺ်းၵေႃႈ ပႆႇတဵမ်ထူၼ်ႈ လူဝ်ႇပဵၼ်ပႃဢၼ်မီးၶဵဝ်ႈငႃးလူင် တႃႇတေပဵၼ်ဢဵၼ်ႁႅင်းၵႅတ်ႇၶႄပၼ်ဝၢၼ်ႈမိူင်းႁဝ်းၼႆၶႃႈယဝ်ႉ။ ပေႃးပဵၼ်ၸိူင်ႉၼၼ်ၵွၼ်ႇ ၸင်ႇတေၵိုင်ႇလႅပ်ႈႁွင်ႉဝႃႈ ပႃပိုင်ႈၼမ်ႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ဢၼ်မႃးထွမ်ႇတၢင်းႁူႉၼမ်တၢင်းႁၼ်ၵႂၢင်ႈ ပွတ်းတွၼ်ႈတွၼ်ႈၼႆႉ တင်းမူတ်းတင်းသဵင်ႈယူႇၶႃႈ။